မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈႁဝ်း ယိင်းႁွမ်ၶိူဝ်းလႅင်းၼႆၶႃႈ။ ၸွမ်ၸိုင်ႈၽူႈၵွၼ်းသုင်သုတ်းလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ႁူပ်ႉထူပ်းဢုပ်ႇဢူဝ်းၵၼ် ၸွမ်ၸိုင်ႈတိုၵ်းသူၼ်းႁႂ်ႈလူင်းလၢႆးမိုဝ်း ၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်း ၼႂ်းဝၼ်းၵေႃႇတင်ႈမိူင်းႁူမ်ႈတုမ်။ ၼႂ်းဝၼ်းပွႆးၶုၼ်ယဵမ်ႈ ပွႆးၼႄၽင်ႁၢင်ႈသိုၵ်း တီႈမၢႆတွင်းဝၼ်းလွတ်ႈလႅဝ်းသဝ်းၶေႃ မိူဝ်ႈပူၼ်ႉမႃးဝၼ်းထီႉ 5 ၼၼ်ႉ ၸွမ်ၸိုင်ႈတဵင်းၸဵင်ႇလႄႈ ၽူႈၵွၼ်းသိုၵ်းသုင်သုတ်း ၸွမ်သိုၵ်းလူင် မိၼ်းဢွင်ႇလၢႆႇ ႁူပ်ႉထူပ်းဢုပ်ႇဢူဝ်း တူဝ်တႅၼ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း 12 ၸုမ်းၵမ်းၵေႃႉ တီႈဝဵင်းလူင်ၼေႇပျီႇတေႃႇ ပိူဝ်ႈတႃႇလွင်ႈငမ်းယဵၼ် ၼႂ်းၸိုင်ႈမိူင်းႁူမ်ႈတုမ်။ ၸွမ်ၸိုင်ႈတိုၵ်းသူၼ်းႁႂ်ႈလူင်းလၢႆးမိုဝ်း ၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်း ၼႂ်းဝၼ်းၵေႃႇတင်ႈမိူင်းႁူမ်ႈတုမ်မၢၼ်ႈ ၶွပ်ႈၶူပ်ႇ 68 ပီ ဝႃႈၸိူင်ႉၼႆ။ ၼႂ်းပၢင်ႁူပ်ႉထူပ်းဢုပ်ႇဢူဝ်းၵၼ်ၼၼ်ႉ ၽၢႆႇၸၢဝ်းၶိူဝ်းတၢင်ႇလၢတ်ႈၵႂႃႇ ၵဵဝ်ႇၵပ်းလူၺ်ႈလွင်ႈၵေႃႇသၢင်ႈလွင်ႈငမ်းယဵၼ်ၼႂ်းမိူင်း၊ ၵၢၼ်သိုၵ်းၼႂ်းမိူင်း၊ ၵၢၼ်ဢုပ်ႇဢူဝ်းလွင်ႈငမ်းယဵၼ်၊ လွင်ႈၶွတ်ႇၽွတ်ႈမိူင်းႁူမ်ႈတုမ် ၾႅတ်ႇတရႄႇၸႅတ်ႈၸၢင်ႇ၊ လွင်ႈလူင်းလၢႆးမိုဝ်း ၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်း၊ လွင်ႈၵႄႈၶႆပၼ်ႁႃၵၢၼ်မိူင်း၊ လွင်ႈပိၼ်ႇလႅၵ်ႈလၢႆႈပိူင်ၶွတ်ႇၽွတ်ႈ 2008၊ လွင်ႈပၢင်လိူၵ်ႈတင်ႈၼႂ်းပီ 2015၊ ပၼ်ႁႃလွင်ႈၵပ်းၵိၼ်းၵူႈလွင်ႈ တီႈၵူၼ်းႁဵတ်းၵၢၼ် ၸဝ်ႈႁႆႈၸဝ်ႈၼႃးလႄႈ လုၵ်ႈႁဵၼ်း ၸႃႉၵႂႃႇပၼ်ႁႃဢၼ်ပဵၼ်ယူႇမီးယူႇ ၼႂ်းမိူင်းႁူမ်ႈတုမ်မၢၼ်ႈဝၼ်းမိူဝ်ႈၼႆႉ ဝႃႈၸိူင်ႉၼင်ႇၼႆ။ ၸွမ်ၸိုင်ႈၵေႃႈ ပၼ်ၵတိဝႃႈ ၶေႃႈတၢင်ႇထိုင်ၸၢဝ်းၶိူဝ်းၸိူဝ်းတၢင်ႇမႃးတင်းသဵင်ႈၼႆႉ မၼ်းၵေႃႈၸမ်ၵၼ်တင်းၶေႃႈဝႆႉဝၢင်း ၽၢႆႇလူင်ပွင်ၸိုင်ႈႁႅင်း။ လွင်ႈၵိုတ်းယိုဝ်းလႄႈ လွင်ႈဢုပ်ႇဢူဝ်းၵၢၼ်မိူင်းၼၼ်ႉ ယူႇတီႈၸွမ်ၸိုင်ႈသေ ၼင်ႇၵႃႈပွင်ပဵၼ်လႆႈၼၼ်ႉၼႆၵေႃႈ ၶတ်းၸႂ်ဝႆႉႁႅင်းယူႇ။ ၸူဝ်ႈၵႃႈပုၼ်ႈၽွၼ်းလူင်ပွင်ၸိုင်ႈ ပႆႇသုတ်းသဵင်ႈၵႂႃႇၼၼ်ႉ တေၶတ်းၸႂ်ႁဵတ်းသၢင်ႈၵႂႃႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ပေႃးထိုင်မႃးၼႂ်းလိူၼ်ၾႅပ်ႉဝႃႇရီႇ ဝၼ်းထီႉ 12 ၼႂ်းဝၼ်းၵေႃႇတင်ႈမိူင်းႁူမ်ႈတုမ် ထူၼ်ႈတဵမ် 68 ပီတဵမ်ၼၼ်ႉ ႁႂ်ႈလူင်းလၢႆးမိုဝ်း ၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်းၵႂႃႇလႆႈ ဝႃႈၸိူင်ႉၼႆ။ ၽူႈၵွၼ်းသိုၵ်းသုင်သုတ်း ၸွမ်သိုၵ်းလူင် မိၼ်းဢွင်ႇလၢႆႇၵေႃႈ လၢတ်ႈၵႂႃႇဝႃႈ တေပႆၸွမ်းသဵၼ်ႈတၢင်းၸွမ်ၸိုင်ႈသေ ႁဵတ်းသၢင်ႈၵႂႃႇမိူၼ်ၵၼ် ပုၼ်ႈတႃႇလွင်ႈၼိမ်သဝ်းၸိုင်ႈမိူင်း လွင်ႈငမ်းယဵၼ်ၸိုင်ႈမိူင်းလႄႈ လွင်ႈမုၼ်းလႅင်းၵၢၼ်ငၢၼ်းၸိူဝ်းၼၼ်ႉၼႆၵေႃႈ ယူႇတီႈတပ်ႉမတေႃႇသေ တေယူႇၼႂ်းၶွပ်ႇၸွမ်းမၢႆမီႈပၵ်းပိူင် ၸိုဝ်ႈၸႂ်ႈထုၵ်ႇမႅၼ်ႈသေ ႁဵတ်းသၢင်ႈၵႂႃႇ။ သဵၼ်ႈတၢင်းၵၢၼ်မိူင်း မိူင်းႁူမ်ႈတုမ်မိူင်းမၢၼ်ႈ မိူဝ်ႈလဵဝ်ၼႆႉၼႆၵေႃႈ ယွၼ်ႉပိူဝ်ႈပဵၼ်ဝႆႉ သဵၼ်ႈတၢင်းတီႇမူဝ်ႇၶရေႇသီႇယဝ်ႉၼႆလႄႈ ဢမ်ႇလူဝ်ႇလႆႈမီးလွင်ႈမႆႈၸႂ်သင်ယဝ်ႉ ဝႃႈၸိူင်ႉၼႆ။ ၽူႈၵေႃးၵုမ်သုင်သုတ်း မျၢၼ်ႇမႃႇၽႅတ်ႉသၼ်ႇထရႃႇ ဢူးလႃႉမွင်ႇသူၺ်ႇၵေႃႈ လၢတ်ႈၵႂႃႇဝႃႈ ပုၼ်ႈတႃႇတေလူင်းလၢႆးမိုဝ်းၵိုတ်းယိုဝ်းလႆႈ ၼႂ်းဝၼ်းၵေႃႇတင်ႈမိူင်းႁူမ်ႈတုမ်ၼၼ်ႉၼႆၵေႃႈ ႁဝ်းၶႃႈၸုမ်းပွင်ၵၢၼ် ဢုပ်ႇၵၼ်ဝႆႉယဝ်ႉ သင်ၵူၼ်းလူင်ၽၢႆႇၼိူဝ် မၵ်းမၼ်ႈပၼ်ယဝ်ႉၼႆၸိုင် ယုမ်ႇယမ်ယဝ်ႉ ဝႃႈၸိူင်ႉၼႆ။ ပုၼ်ႈတႃႇလူင်းလၢႆးမိုဝ်း ႁဵတ်းလိၵ်ႈႁူမ်ႈမၢႆ ၶွတ်ႇယွတ်ႈ ၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်းလႆႈၼၼ်ႉၼႆၵေႃႈ ၶေႃႈမုၼ်းၸိူဝ်းတိုၵ်ႉၵိုတ်းဝႆႉထႅင်ႈပႅတ်ႇၶေႃႈ ဢၼ်ႁူဝ်ၼႃႈၶဝ်တင်းသွင် တၢင်ႇၼႄမႃးၼၼ်ႉ ဢမ်ႇႁိုင်ဢမ်ႇၼၢၼ်း ၼင်ႇႁိုဝ်လႄႈ တေတူၵ်းလူင်း လူင်းလၢႆးမိုဝ်း ႁဵတ်းလိၵ်ႈႁူမ်ႈမၢႆလႆႈၼၼ်ႉၼႆၵေႃႈ ႁၢင်ႈႁႅၼ်းဝႆႉယူႇယဝ်ႉ ဝႃႈၼႆ။ ၵႅမ်ႁူဝ်ပဝ်ႈ ၸုမ်းၵေႃႇသၢင်ႈလွင်ႈငမ်းယဵၼ် ၽွင်းလူင်မိူင်းႁူမ်ႈတုမ် ဢူးဢွင်ႇမိၼ်း လၢတ်ႈၵႂႃႇၸိူင်ႉၼင်ႇၼႆ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း 12 ၸုမ်း ႁူပ်ႉထူပ်းဢုပ်ႇဢူဝ်း ဢူးတဵင်းၸဵင်ႇ ယၢမ်းၵၢင်ၼႂ် 9 မူင်း တေႃႇထိုင် 11 မူင်း 30 မိၼိတ်ႉ တီႈႁူင်းႁေႃ MICC 2 ယဝ်ႉသေ ယၢမ်းၵၢင်ဝၼ်းတဵင်ႈ 12 မူင်း တေႃႇထိုင် 13 မူင်း 30 မိၼိတ်ႉၼၼ်ႉ သိုပ်ႇႁူပ်ႉထူပ်းဢုပ်ႇဢူဝ်း ၽူႈၵွၼ်းသိုၵ်းသုင်သုတ်း ၸွမ်သိုၵ်းလူင် မိၼ်းဢွင်ႇလၢႆႇထႅင်ႈ တီႈႁူင်းႁေႃ ပယိၼ်ႉၼွင်ႇၵႂႃႇ ဝႃႈၸိူင်ႉၼင်ႇၼႆ။ မိူဝ်ႈႁူပ်ႉထူပ်းဢုပ်ႇဢူဝ်းၸွမ်ၸိုင်ႈၼၼ်ႉ ၽွင်းလူင်မိူင်းႁူမ်ႈတုမ် ၶဝ်ႈဢုပ်ႇဢူဝ်းပႃးၸွမ်း။ မိူဝ်ႈႁူပ်ႉထူပ်းဢုပ်ႇဢူဝ်း ၽူႈၵွၼ်းသိုၵ်းသုင်သုတ်းၼၼ်ႉၼႆၵေႃႈ ၵႅမ်ၽူႈၵွၼ်းသိုၵ်းသုင်သုတ်းလႄႈ ၽူႈၵွၼ်းတပ်ႉလိၼ် တပ်ႉၼမ်ႉ တပ်ႉလူမ်း ၶဝ်ၸိူဝ်းၼၼ်ႉၵေႃႈ ၶဝ်ႈႁူမ်ႈဢုပ်ႇဢူဝ်းပႃးၸွမ်းမိူၼ်ၵၼ် ဝႃႈၸိူင်ႉၼႆ။ လူင်ပွင်ၸိုင်ႈ လႆႈၽိတ်ႈမွၵ်ႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းဝႆႉ 16 ၸုမ်း ပိူဝ်ႈတႃႇႁူပ်ႉထူပ်းၵူၼ်းလူင်သုင်သုတ်း ၸိုင်ႈမိူင်းႁူမ်ႈတုမ်မၢၼ်ႈ ၼႂ်းဝၼ်းပွႆးၶုၼ်ယဵမ်ႈ ပွႆးၼႄၽင်ႁၢင်ႈသိုၵ်း တီႈမၢႆတွင်းဝၼ်းလွတ်ႈလႅဝ်းသဝ်းၶေႃ ဢၼ်ၸတ်းႁဵတ်းတီႈဝဵင်းလူင်ၼေႇပျီႇတေႃႇၼၼ်ႉၼႆသေတႃႉၵေႃႈ ၸုမ်းဢၼ်ၶိုၼ်ႈႁွတ်ႈတႄႉ မီးယူႇ 12 ၸုမ်းၵူၺ်း ဝႃႈၸိူင်ႉၼႆ။ မီးတူဝ်တႅၼ်းၸုမ်းႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU၊ တပ်ႉသိုၵ်းမိူင်းဝႃႉၽွမ်ႉႁူမ်ႈ UWSA၊ တပ်ႉသိုၵ်းဢူၺ်းလီ တီႇမူဝ်ႇၶရႅတ်ႉတိၵ်ႉၸိူဝ်ႉၸၢတ်ႈ NDAA၊ တပ်ႉသိုၵ်းယၢင်းၽိူၵ်ႇပုတ်ႉထ DKBA၊ တပ်ႉပႂ်ႉလႅၼ်လိၼ်ယၢင်း BGF၊ ပႃႇတီႇမိူင်းမွၼ်းမႂ်ႇ NMSP၊ တပ်ႉသိုၵ်းလုၵ်ႈႁဵၼ်းမိူင်းမၢၼ်ႈပတ်းပိုၼ်ႉ ABSDF၊ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA၊ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA၊ ပႃႇတီႇပူၵ်းပွႆႇမိူင်းယၶႅင်ႇ ALP၊ မုၵ်ႉၸုမ်းၸိူဝ်ႉၸၢတ်ႈပဢူဝ်းပူၵ်းပွႆႇ PNLO လႄႈ ၶွင်ႇသီႇသူဝ်ႇသျႄႇလိတ်ႉ ၸိူဝ်ႉၸၢတ်ႈၼၵႃးၶဝ် 12 ၸုမ်း ၶဝ်ႈႁူမ်ႈႁူပ်ႉထူပ်းဢုပ်ႇဢူဝ်းၵႂႃႇ။ ၵူၺ်းၵႃႈ ၸုမ်းလွတ်ႈလႅဝ်းသဝ်းၶေႃၶၢင် KIO၊ တပ်ႉသိုၵ်းတႆးႁူမ်ႈမိူင်းတဢၢင်းပူၵ်းပွႆႇ PSLF၊ ၸုမ်းပႃႇတီႇမႂ်ႇသုင်ယၢင်းလႅင် KNPP လႄႈ တပ်ႉသိုၵ်းၸိူဝ်ႉၸၢတ်ႈၶႅင် CNF ၶဝ် သီႇၸုမ်းတႄႉ ဢမ်ႇၶိုၼ်ႈႁွတ်ႈ ၸွမ်းၼင်ႇၶေႃႈၽိတ်ႈမွၵ်ႇလူင်ပွင်ၸိုင်ႈၼၼ်ႉ ၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ မႂ်ႇသုင်ၶႃႈ။